မိူဝ်ႈၶူဝ်းၶွင်ႁဝ်းလူႉၵွႆၵႂႃႇၼၼ်ႉ ႁဝ်းထုၵ်ႇလီလႆႈဝႆႉဝၢင်းၸႂ်ၸိူင်ႉႁိုဝ်။ မီးယူႇဢပုမ်ႇႁူဝ်ၼိုင်ႈ မီးလုင်းသထေးၵေႃႉၼိုင်ႈ။ လုင်းသထေးၵေႃႉၼႆႉ မၼ်းႁၵ်ႉမွၵ်ႇ မၼ်းသူင်ၵဵပ်းမွၵ်ႇၼႃႇ။ ပေႃးလုၵ်ႉမႃးၵၢင်ၼႂ်ၼႆ မၼ်းတေဢဝ်ၼမ်ႉၼၼ်ႉမႃးႁူတ်းပၼ်မွၵ်ႇ ဢၼ်မီးယူႇၸွမ်းၸိူဝ်းၼႃႈႁိူၼ်းမၼ်းၼၼ်ႉတႃႇသေႇ။ ၵူၼ်းၸႂ်ႉမၼ်းမႃးလၢတ်ႈဝႃႈ ၶႃႈတေၵႂႃႇႁူတ်းၼမ်ႉမွၵ်ႇၸိူဝ်းၼႆႉၵူၺ်း ဝႃႈၼႆၵေႃႈ လုင်းသထေးၼႆႉဢမ်ႇၽွမ်ႉ တူဝ်မၼ်းၵေႃႈႁူတ်းဢဝ်တႃႇသေႇ။ တႃႇမွၵ်ႇမၼ်းတေႁၢင်ႈလီၼၼ်ႉၵေႃႈ မၼ်းၵႂႃႇသိုဝ်ႉဢဝ်မွၵ်ႇဢၼ်ႁၢင်ႈလီ ဢၼ်ၵႃႈၶၼ်ယႂ်ႇၼၼ်ႉ မႃးႁဵတ်းတီႈသႂ်ႇမွၵ်ႇမၼ်း။ လၢတ်ႈလႆႈဝႃႈ တၢင်းသိူဝ်းၸႂ်လုင်းသထေးၵေႃႉၼႆႉ မီးယူႇၸွမ်းမွၵ်ႇၸိူဝ်းၼႆႉၼႆၵေႃႈဝႃႈလႆႈ။ မီးယူႇဝၼ်းၼိုင်ႈ ၵွပ်ႈၼႃႈၵၢၼ်သေၸိူဝ်ႉသေမဵဝ်းသေလႄႈ လုင်းသထေးၼႆႉ တေလႆႈၵႂႃႇၼွၼ်းၶၢင်ႉၶိုၼ်းတၢင်ႇတီႈ။ ၵွပ်ႈၼၼ်လႄႈ မၼ်းၸင်ႇသင်ႇၵူၼ်းၸႂ်ႉမၼ်းဝႆႉဝႃႈ ပေႃးဝႃႈၵဝ်ဢမ်ႇမီးၼႆ မႃးႁူတ်းပၼ်ၼမ်ႉမွၵ်ႇၵဝ်ဢိတ်းၼိုင်ႈၼႃႈ ၼႆသေ ဢွၵ်ႇၶၢဝ်းတၢင်းၵႂႃႇ။ ၵၢင်ၼႂ်မႃး ၵူၼ်းၸႂ်ႉမၼ်းၵေႃႈမႃးႁူတ်းၼမ်ႉမွၵ်ႇ ၼင်ႇဢၼ်လုင်းသထေးၼႆႉသင်ႇဝႆႉယူႇ။ ၵူၼ်းၸႂ်ႉမၼ်းၼႆႉ ၵွပ်ႈပိူဝ်ႈလိုင်ႉလၢင်ႉၵေႃႈပိူင်ၼိုင်ႈ ၵွပ်ႈပိူဝ်ႈဢမ်ႇပႆႇယၢမ်ႈႁူတ်းၼမ်ႉမွၵ်ႇၵေႃႈပိူင်ၼိုင်ႈလႄႈ မၼ်းၸင်ႇၽႃႇၺႃးဢုမ်ႈမွၵ်ႇဢၼ်ၵႃႈၶၼ်ယႂ်ႇၼၼ်ႉ လူမ်ႉတႅၵ်ႇလႅဝ်ပႅတ်ႈ။ မၼ်းႁူႉဝႃႈ ပေႃးပေႃႈလဵင်ႉမၼ်းမႃးသေႁူႉလွင်ႈၼႆႉၼႆတႄႉ မၼ်းတေၺႃးၵႂၢမ်းလႃႇ ဢမ်ႇၼၼ် တေၺႃးလိုပ်ႈဢွၵ်ႇၵၢၼ်ဢမ်ႇႁၢင်ႉ။ ၵွပ်ႈပိူဝ်ႈမၼ်းႁူႉဝႃႈ ပေႃႈလဵင်ႉမၼ်းၼႆႉ ႁၵ်ႉမွၵ်ႇၸိူဝ်းၼႆႉမွၵ်ႈၵႃႈႁိုဝ်ၼႆ။ ၵူၺ်းၵႃႈ ၽိူဝ်ႇပေႃႈလဵင်ႉမၼ်းၶိုၼ်းပွၵ်ႈမႃး မၼ်းၵေႃႈဝႆႉၸႂ်ႁတ်းႁတ်းသေလႄႈ လၢတ်ႈၵႂႃႇၸွမ်းၼင်ႇပိူင်ပဵၼ်တႄႉမၼ်းၼၼ်ႉယူႇ။ ပေႃႈလဵင်ႉမၼ်းထွမ်ႇတူၺ်းသေ ၶိုၼ်းလၢတ်ႈဝႃႈ ဢၼ်ၵဝ်ပုၵ်ႇမွၵ်ႇလႄႈ လုမ်းလႃးမွၵ်ႇၸိူဝ်းၼႆႉ ပဵၼ်တႃႇလႆႈတၢင်းသိူဝ်းၸႂ်ၵွပ်ႈမွၵ်ႇဝႆႉ ဢမ်ႇၸႂ်ႈပဵၼ်တႃႇၸႂ်လမ်ၸွမ်းမွၵ်ႇ။ ဢုမ်ႈမွၵ်ႇဢၼ်တႅၵ်ႇၵႂႃႇၼၼ်ႉၵေႃႈ ၵႂႃႇသိုဝ်ႉဢၼ်မႂ်ႇမႃးသႂ်ႇသေယဝ်ႉၼႃႇ။ တွၼ်ႈသွၼ်ဢၼ်ၼႆႉ ၶႂ်ႈလၢတ်ႈဝႃႈ ၵူၼ်းႁဝ်းၵမ်ႈၼမ်ၼႆႉ ႁဝ်းၶႂ်ႈလႆႈၵႃးမႂ်ႇမႂ်ႇ ၵွပ်ႈႁဝ်းဝူၼ်ႉဝႃႈ ၵႃးၼၼ်ႉတေႁဵတ်းႁႂ်ႈႁဝ်းမီးတၢင်းသိူဝ်း။ ႁဝ်းၶႂ်ႈလႆႈၽူင်းၵႃႈၶၼ်ယႂ်ႇ ၵွပ်ႈပိူဝ်ႈႁဝ်းဝူၼ်ႉဝႃႈ ၽူင်းၼၼ်ႉတေႁဵတ်းႁႂ်ႈႁဝ်းမီးတၢင်းသိူဝ်း။ ႁဝ်းဝႆႉၵေႃႉႁၵ်ႉ ၵွပ်ႈႁဝ်းဝူၼ်ႉဝႃႈ ၵေႃႉႁၵ်ႉၼၼ်ႉ တေႁဵတ်းႁႂ်ႈႁဝ်းမီးတၢင်းသိူဝ်း။ ၵူၺ်းၵႃႈ ၸွင်ႇႁဝ်းယၢမ်ႈသုၵ်ႉၸႂ်ၵွပ်ႈပိူဝ်ႈၵႃးၶႃႈႁိုဝ်၊ ၸွင်ႇႁဝ်းယၢမ်ႈသုၵ်ႉၸႂ်ၵွပ်ႈပိူဝ်ႈၽူင်းၶႃႈၼႄႇ၊ ၸွင်ႇႁဝ်းယၢမ်ႈၸဵပ်းၵွပ်ႈပိူဝ်ႈၵေႃႉႁၵ်ႉႁဝ်းၶႃႈၼႄႇ။ ပေႃးဝႃႈယၢမ်ႈၼႆ ပွင်ႇဝႃႈ မိူဝ်ႈႁဝ်းသိုဝ်ႉၵႃးသိုဝ်ႉၽူင်းၼၼ်ႉ ႁဝ်းသိုဝ်ႉဢဝ်တၢင်းသုၵ်ႉၸႂ်မႃးၸွမ်း။ မိူဝ်ႈႁဝ်းဝႆႉၵေႃႉႁၵ်ႉၼၼ်ႉၵေႃႈ ႁဝ်းဢဝ်တၢင်းၸဵပ်းမႃးၸွမ်းႁဝ်းၼင်ႇၵဝ်ႇ။ လႆႈယူႇၶႃႈၼႃႇ ၶူဝ်းၶွင်ဢၼ်ႁဝ်းႁၵ်ႉၼၼ်ႉ ႁဝ်းဢမ်ႇၶႂ်ႈႁႂ်ႈမၼ်းၵွႆ၊ ၵူၼ်းၵေႃႉဢၼ်ႁဝ်းႁၵ်ႉၼၼ်ႉၵေႃႈ ႁဝ်းဢမ်ႇၶႂ်ႈႁႂ်ႈမၼ်းၽၢတ်ႇႁဝ်းၵႂႃႇ။ ၵူၺ်းၵႃႈ ၵူႈၸိူဝ်ႉၵူႈလွင်ႈၼႆႉ ဢမ်ႇတွၼ်ႉမၼ်ႈၵိုမ်းသေပွၵ်ႈ။ ၵွပ်ႈၼၼ် မိူဝ်ႈမၼ်းဢမ်ႇပႆႇၵွႆ မိူဝ်ႈမၼ်းဢမ်ႇပႆႇၽၢတ်ႇႁဝ်းၵႂႃႇၼၼ်ႉၼႃႇ ႁဝ်းထုၵ်ႇလီလႆႈသီးၸႂ်ဝႆႉဢွၼ်တၢင်း လီလိူဝ်သေဝႆႉသီးၸႂ်ဝၢႆးလင်။ ဢင်ႇႁိုဝ်တေဢမ်ႇလႆႈတုၵ်ႉၸွမ်းၼၼ်ႉ ၸဵမ်မိူဝ်ႈသိုဝ်ႉမႃးမႂ်ႇမႂ်ႇၼၼ်ႉ ႁဝ်းထုၵ်ႇလီလႆႈလၢတ်ႈတူဝ်ၸဝ်ႈၵဝ်ႇဝႆႉဝႃႈ ၶူဝ်းၶွင်ဢၼ်ၵဝ်သိုဝ်ႉမႃးၼႆႉ ပဵၼ်တႃႇမီးတၢင်းသိူဝ်းၸႂ်ၸွမ်းမၼ်းၵူၺ်း။ ၵွပ်ႈၼၼ် မိူဝ်ႈမၼ်းၵွႆၵႂႃႇ မိူဝ်ႈမၼ်းလူႉၵႂႃႇၼၼ်ႉ ၵဝ်တေဢမ်ႇၶၢမ်ႇတုၵ်ႉၸႂ်ၸွမ်းမၼ်းလႃးလႃး။ ၵေႃႉႁၵ်ႉဢၼ်ၵဝ်ဝႆႉၼႆႉၵေႃႈ ဢမ်ႇၸႂ်ႈပုၼ်ႈတႃႇလႆႈၸဵပ်းၸႂ်ၸွမ်းမၼ်း။